မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ လွင်ႈၼႆႉၵေႃႈ ပဵၼ်ၵႂႃႇတီႈမိူင်းၶႄႇၼႆဢေႃႈ။ ႁိူဝ်းမိၼ်ဢႄးမီႇရဵတ်ႉၶႃႈ လူင်းၵိုတ်းၶိုၵ်ႉၶၵ်ႉ တီႈဝဵင်းႁၢင်ၸူဝ်း။ ႁိူဝ်းမိၼ်လမ်းၼႆႉ တၢင်ႇၵူၼ်းမႃး 373 ၵေႃႉၶႃႈ။ ၵူၼ်းဢွၵ်ႇၶၢဝ်းတၢင်းၼႆႉၵေႃႈ ၶၢင်ႉၶမ်ယူႇၼိူဝ်ႁိူဝ်းမိၼ်ၼၼ်ႉ ႁိုင်ထိုင်မွၵ်ႈ 10 ၸူဝ်ႈမူင်း ၸိူဝ်းၼႆႉၶႃႈ။ ဢမ်ႇမီးဢႄးၼႆၶႃႈဝႃႈၼႃႇ။ ထိုင်တီႈၵူၼ်းဢွၵ်ႇၶၢဝ်းတၢင်းမၢင်ၵေႃႉၼႆႉ သမ်ႉပေႃးပဵၼ်လူမ်းၵႂႃႇ ၸိူင်ႉၼႆဢေႃႈ။ ႁိူဝ်းမိၼ် EK302 ၶွင်သၢႆၵၢၼ်မိၼ်ဢႄးမီႇရဵတ်ႉ သဵၼ်ႈတၢင်းတူႇပၢႆး သျၢင်ႇႁၢႆႇ ၽူႇတုင်ႇၼႆႉၶႃႈ မီးလွင်ႈပဵၼ်ပၢႆႈသဵၼ်ႈတၢင်း ႁဵဝ်ႇၵေႃႈ ၵိုင်ႉၵၢင်ႉလူင်းၵိုတ်းတီႈၵႂၢင်ႈႁိူဝ်းမိၼ် ဢိၼ်ႇတႃႇၼႅတ်ႉသျိၼ်ႇၼႄႇ သဵဝ်ႈသၢၼ်း မိူင်းႁၢင်ၸူဝ်း မိူဝ်ႈၵၢင်ၶိုၼ်း 9 မူင်းပၢႆ 10 မိၼိတ်ႉ ဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ဝၢႆးလင်သေ ၾိင်ႈၾႃႉရႃႇသီႇၼႆႉ မၼ်းလီၼၼ်ႉၶႃႈၼႃႇၼေႃႈ။ ထိုင်တီႈလႆႈၵိုင်ႉၵၢင်ႉ ႁဵဝ်ႇၵေႃႈ လူင်းၵိုတ်း ၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ ၵူၼ်းဢွၵ်ႇၶၢဝ်းတၢင်းတင်းမူတ်း 373 ၵေႃႉၼၼ်ႉတႄႉၵေႃႈ လႆႈၶၢင်ႉၶမ်ဝႆႉယူႇတီႈၼႂ်းႁိူဝ်းမိၼ်ၼၼ်ႉ ႁိုင်ထိုင် 10 ၸူဝ်ႈမူင်းၶႃႈၼႃႇ။ ဢေႃႈ ၸိူဝ်းၶဝ်ၼႆႉၵေႃႈ လႆႈလူင်းႁိူဝ်းမိၼ်ၵမ်းလွႆးလွႆး မိူဝ်ႈၽွင်း တေလႆႈဝႃႈၵၢင်ၼႂ်ၼေႃႈ 7 မူင်း 7 မူင်းပၢႆ ၸိူဝ်းၼႆႉၶႃႈ ၶွင်ဝၼ်းထီႉ 23 ၼႆႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ လႆႈႁပ်ႉႁူႉဝႃႈ ဢၼ်ပဵၼ်ဢႄးၵွၼ်း ဢၼ်ၼိူဝ်ႁိူဝ်းဝႃႈသင်ဝႃႈ ၸိူဝ်းၼႆႉၵေႃႈ မီးလွင်ႈၶွင်ႉၶမ်ၼၼ်ႉၶႃႈၼႃႇ ၵေႃႈႁဵတ်းႁႂ်ႈၼႂ်းႁိူဝ်းမိၼ်ၼၼ်ႉ ႁွၼ်ႉမႆႈလူင်ဝႆႉ ၸိူင်ႉၼႆဢေႃႈ။ ၵူၼ်းဢွၵ်ႇၶၢဝ်းတၢင်းမၢင်ၵေႃႉၵေႃႈ ပဵၼ်လူမ်းပဵၼ်လႅင်ႉၶႃႈ။ မၢင်ၵေႃႉၼႆႉ ဢမ်ႇပေႃးၸႂ် လွင်ႈငိုတ်ႈဝႃႈ တေတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆဢေႃႈ။ ၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈလၢတ်ႈဝႃႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းၶဝ်ၵေႃႈ ပွင်ႇလႅင်းၶႃႈၼေႃႈ မိူဝ်ႈတႄႇမၼ်းၼၼ်ႉဝႃႈ ဢမ်ႇၸၢင်ႈပၼ်ၵူၼ်းဢွၵ်ႇၶၢဝ်းတၢင်းလူင်းႁိူဝ်းမိၼ်လႆႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၶေႃႈမၵ်းမၼ်ႈ ၾၢႆႇလၢၼ်ႇ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ႁဵတ်းၸိူင်ႉၼႆ။ မိူဝ်ႈၽွင်းတီႈပၢႆႉလွင်ႈတီႈတေသိုပ်ႇဢွၵ်ႇၶၢဝ်းတၢင်းထႅင်ႈၼၼ်ႉ ႁဵတ်းၸိူင်ႉၼႆၼေႃႈ ၵူၼ်းဢွၵ်ႇၶၢဝ်းတၢင်းၵေႃႈ လႆႈၼင်ႈဝႆႉယူႇတီႈၼႂ်းႁိူဝ်းမိၼ်ၶႃႈ။ လိုၼ်းသုတ်းၼႆႉ ႁိူဝ်းမိၼ်ဢၼ်ၼႆႉၵေႃႈ ဢမ်ႇၸၢင်ႈဢွၵ်ႇ ဢမ်ႇၸၢင်ႈသိုပ်ႇဢွၵ်ႇၶၢဝ်းတၢင်းလႆႈၼၼ်ႉၼႃႇဝႃႈ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈၶွင်ႉၶမ်ၾၢႆႇတၢင်းထႅၵ်ႉၼိၵ်ႉ ၶွင်ႁိူဝ်းမိၼ် ႁဵတ်းၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ လွင်ႈပၼ်ၶႂၢင်ႉႁႂ်ႈၵူၼ်းဢွၵ်ႇၶၢဝ်းတၢင်းလူင်းႁိူဝ်းမိၼ်ၼၼ်ႉသမ်ႉၼႆ မၼ်းသမ်ႉမီးၶၵ်ႉတွၼ်ႈမၼ်း ၸိူင်ႉၼႆၶႃႈဢေႃႈ။ ဝႃႈမၼ်းတေမီး ဢၼ်ပိူၼ်ႈႁွင်ႉဝႃႈ ၶၵ်ႉတွၼ်ႈလွင်ႈၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လွင်ႈလၢၼ်ႇဝႃႈ ယဝ်ႉၵေႃႈ လွင်ႈပၢႆးယူႇလီ လႄႈၸိူဝ်းၼႆႉ ႁူမ်ႈပႃးထိုင်ၵူၼ်းဢွၵ်ႇၶၢဝ်းတၢင်းၼႆႉၵေႃႈ တေလႆႈမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် ဝတ်းဝႂ်တဵမ်ထူၼ်ႈသေလူးၵွၼ်ႇ ႁဵတ်းၸိူင်ႉၼႆ မၼ်းၸႂ်ႈလႆႈဝႃႈ ၵူႈၵေႃႉတေၸၢင်ႈၶဝ်ႈမိူင်းလႆႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ တၢင်းၾၢႆႇၵႂၢင်ႈႁိူဝ်းမိၼ်ၵေႃႈ ဢမ်ႇၸၢင်ႈတႅပ်းတတ်းသဵၼ်ႈၸႂ်လႆႈၾၢႆႇလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ ပိုတ်ႇပၼ်သဵၼ်ႈတၢင်းၶိုၵ်ႉတွၼ်း တွၼ်ႈတႃႇၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်း ဢမ်ႇယူႇလီပဵၼ်ႁႅင်းၼႃႇ လႄႈၸိူင်ႉၼၼ်ၼႆဢေႃႈ။ လိုၼ်းသုတ်းၼႆႉ ၵူၼ်းဢွၵ်ႇၶၢဝ်းတၢင်းတင်းမူတ်းၵေႃႈ လႆႈလူင်းႁိူဝ်းမိၼ် ႁဵဝ်ႇၵေႃႈ လႆႈၵႂႃႇပႂ်ႉတီႈၼႂ်းၵႂၢင်ႈႁိူဝ်းမိၼ်ၼၼ်ႉ။ တၢင်းၾၢႆႇၵၢၼ်မိၼ်ဢႄးမီႇရဵတ်ႉၼႆႉၵေႃႈ လႆႈႁူမ်ႈၵၼ်တင်းၾၢႆႇၵႂၢင်ႈႁိူဝ်းမိၼ် ႁဵဝ်ႇၵေႃႈ ၵပ်းသၢၼ်တင်းၾၢႆႇၸွႆႈထႅမ်ၶဝ်ၶႃႈၼေႃႈ ပိူဝ်ႈတႃႇၶပ်းၶိုင် ႁႂ်ႈၸၢင်ႈၶဝ်ႈၼႂ်းမိူင်းၶႄႇသေ ပေႃးယဝ်ႉၵေႃႈ ၸတ်းလူတ်ႉၼႆႉၶႃႈၼႃႇ ႁပ်ႉသူင်ႇၵူၼ်းဢွၵ်ႇၶၢဝ်းတၢင်းၼႆႉ ၵႂႃႇတီႈသျၢင်ႇႁၢႆႇၶႃႈ။ သၢႆၵၢၼ်မိၼ်ၼႆႉၵေႃႈ ယင်းဢမ်ႇပႆႇဢွၵ်ႇမႃးပွင်ႇလႅင်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼႃႇ။ လွင်ႈၼႆႉ ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ၾိင်ႈၾႃႉရႃႇသီႇ မၼ်းၵေႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈၶႃႈၼေႃႈ။ ႁိူဝ်းမိၼ်ၶိုၼ်ႈၵႂႃႇယူႇၼိူဝ်ၵၢင်ႁၢဝ် ၾိင်ႈၾႃႉရႃႇသီႇလႅၵ်ႈလၢႆႈႁႅင်း ထိုင်တီႈသမ်ႉပေႃးလႆႈလူင်းၵိုတ်းၶိုၵ်ႉၶၵ်ႉၼႆၼႆႉ သွၼ်ႇဝႃႈၵေႃႈ ဢမ်ႇၸႂ်ႈယူဝ်းယူဝ်းၶႃႈၼေႃႈ ပီႈၼွင်ႉၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၸိူင်ႉဝႃႈၵႂႃႇၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ပႆႇဢွၵ်ႇမႃးလၢတ်ႈၸိူင်ႉႁိုဝ်ၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ ၵူၼ်းၼႂ်းႁိူဝ်းမိၼ်ၼႆႉ ၶဝ်ဢမ်ႇၸၢင်ႈလူင်းႁိူဝ်းမိၼ်လႄႈ ဢမ်ႇၸၢင်ႈၶဝ်ႈၼႆ မၼ်းၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼႃႇ။ မၼ်းတႃႇတေ ပေႃးမိူၼ်ၸိူင်ႉဝႃႈ ႁဝ်းလူင်းတီႈလႂ်ၼႆ မၼ်းတေမီးၶၵ်ႉတွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်မိူင်းၼႆႉ တေလႆႈသူင်ႇၽွၼ်းပၢင်ပၢႆးယူႇလီ ဝႃႈ တေလႆႈသူင်ႇၽွၼ်းပၢင်ပၢႆးယူႇလီလူင်ႈၼႃႈႁႃႉ ႁဵတ်းၼႆၼေႃႈ။ ဢမ်ႇၼၼ်ၵေႃႈ တေလႆႈယွၼ်းဝီႇသႃႇႁႃႉ ၸိူင်ႉၼႆ။ ပပ်ႉၶႃႈမိူင်း ၽၢတ်ႉသ်ပွတ်ႉ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈၵႂႃႇတီႈမိူင်းၼၼ်ႉၼႆ ၽၢတ်ႉသ်ပွတ်ႉမၢင်မိူင်းၼႆႉ ပေႃးဝႃႈပဵၼ်ၾရီးဝီႇသႃႇၼႆ မၼ်းၵေႃႈငၢႆႈၼႃႇၶႃႈၼေႃႈ။ မၢင်ပွၵ်ႈၼႆႉ ၵႂႃႇပႂ်ႉတေႃႇႁိူဝ်းမိၼ်ၼႆ လႆႈပႂ်ႉ 4-5 ၸူဝ်ႈမူင်းၼႆ ဢွၵ်ႇၵႂႃႇလႄႇတၢင်းၼွၵ်ႈၵမ်းၼႆ မၼ်းၵေႃႈလႆႈၼေႃႈ။ မၼ်းၶဝ်ႈၶဝ်ႈဢွၵ်ႇဢွၵ်ႇငၢႆႈၶႃႈ။ ၵူၺ်းၵႃႈဝႃႈ ၽၢတ်ႉသ်ပွတ်ႉ မၢင်မိူင်းသမ်ႉ မၼ်းလႆႈၶႃႈ၊ မၼ်းတေလႆႈယွၼ်းဝီႇသႃႇ ၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးမိူၼ်ၸိူင်ႉဝႃႈ ဢွၵ်ႇၶၢဝ်းတၢင်းၶႃႈၼေႃႈ လုၵ်ႉတီႈမိူင်း လုၵ်ႉတီႈ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ လုၵ်ႉတီႈမိူင်းထႆး တေမႃး US ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးဝႄႉ မႃးလၢႆႈႁိူဝ်းမိၼ်တီႈႁွင်ႇၵုင်ႇ ႁဵတ်းၸိူင်ႉၼႆ ႁဝ်းယုၵ်ႉတူဝ်ယၢင်ႇမၼ်းၶႃႈၼႃႇ။ ပေႃးဝႃႈလႆႈမႃးပႂ်ႉ တႃႇတေတေႃႇႁိူဝ်းမိၼ်ထႅင်ႈ မၢင်လမ်းၼႆႉ လႆႈပႂ်ႉပဵၼ် 5 ၸူဝ်ႈမူင်းႁႃႉ 6 ၸူဝ်ႈမူင်းႁႃႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈယိပ်းပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉၶွင် US ၼႆလႄႈၵေႃႈ မၼ်းၵေႃႈၶဝ်ႈၵႂႃႇလႆႈ မၼ်းပဵၼ်ၾရီးဝီႇသႃႇဝႆႉ ၸွင်ႇမႅၼ်ႈၶႃႈ။ ၵူၺ်းပေႃးဝႃႈပဵၼ်ပပ်ႉၶၢမ်ႈမိူင်းတၢင်ႇဢၼ် တူဝ်ယၢင်ႇမၼ်း ပပ်ႉၶၢမ်ႈမိူင်းၶွင် မိူင်းႁူမ်ႈတုမ်ၼႆၶႃႈလႄႈၼေႃႈ တေလႆႈယွၼ်းဝီႇသႃႇ ႁဵတ်းၸိူင်ႉၼႆ မၼ်းပဵၼ်ႁဵတ်းၼႆၶႃႈၼေႃႈ။ ပေႃးဝႃႈဢွၵ်ႇၶၢဝ်းတၢင်းဝႃႈသင်ဝႃႈၸိူင်ႉၼႆ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ႁူဝ်ႉၶႃႈ ဢၼ်ပီႈၼွင်ႉၶႃႈ ႁၼ်ယူႇမိူဝ်ႈလဵဝ်ၼႆႉ ႁူဝ်ႉၶႃႈ။ သိုၵ်းထႆးသိုပ်ႇလွမ်ႉႁူဝ်ႉ ၸွမ်းလႅၼ်လိၼ်ၸပ်းထႆးၶႅမ်ႇပူဝ်းတီးယႃး။ ဝၢႆးသေ မိူင်းထႆးလႄႈ မိူင်းၶႅမ်ႇပူဝ်းတီးယႃး ပဵၼ်ပၢင်တိုၵ်းၵၼ်သွင်ပွၵ်ႈ ၼႂ်းပီၵၢႆပူၼ်ႉမႃး သိုပ်ႇၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇၼၼ်ႉ ၾၢႆႇထႆးလွမ်ႉႁူဝ်ႉလႅၼ်ၶႅၼ်ၸွမ်း လႅၼ်လိၼ်ၸပ်းသွင်ၸိုင်ႈမိူင်း ပဵၼ်ၶၵ်ႉပဵၼ်တွၼ်ႈ ၶိူဝ်းယႂ်ႇယူႇယဝ်ႉ။ ႁူဝ်ႉၶၵ်ႉတွၼ်ႈမၢႆ 1 ဢၼ်တၢင်းယၢဝ်းမီး 1.3 ၵီႇလူဝ်ႇမီႇတႃႇ ၼႂ်းၸႄႈတွၼ်ႈၸၼ်ထပူႇရီႇၼၼ်ႉတႄႉ လႆႈၵေႃႇသၢင်ႈလွမ်ႉၵႂႃႇယဝ်ႉတူဝ်ႈယဝ်ႉ။ ႁူဝ်ႉၼႆႉတႄႉၵေႃႈၼႆ တႄႉၵေႃႇသၢင်ႈဝႆႉပဵၼ်သဝ်ၶွၼ်ႇၵရိတ်ႉ ၽႃဢုတ်ႇသေ တၢင်းၼိူဝ်သမ်ႉတေမီးလဵၵ်းၶႅင် တၢၼ်ႇမၼိ လႄႈ လဵၵ်းၼၢမ်လူင်သႂ်ႇဝႆႉ။ ၸွမ်းၼင်ႇၽူႈၵွၼ်းတပ်ႉသိုၵ်းထႆးလၢတ်ႈတႄႉ ႁူဝ်ႉလႅၼ်လိၼ်ၼႆႉ တၢင်းသုင်မီးယူႇ 3.6 မီႇတႃႇ 11.8 ပေႇၼေႃႈ 11.8 ထတ်း သေၵေႃႈ ႁႄႉၵင်ႈၶၢမ်ႇလႆႈ မၢၵ်ႇၵွင်ႈဢွၼ်ႇ လႄႈ လဵၵ်းၶႅင်တၢင်းၼိူဝ်ႁူဝ်ႉၼၼ်ႉသမ်ႉၼႆ ၶၢမ်ႇလႆႈထိုင် 50 ပီမိူဝ်းၼႃႈ လူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈလွမ်ႉႁူဝ်ႉလႅၼ်လိၼ်ၸပ်းၼႆႉသေ တေသိုပ်ႇလွမ်ႉၵႂႃႇထႅင်ႈတႃႇ 7 ၵီႇလူဝ်ႇမီႇတႃႇပၢႆၼေႃႈ တေသိုပ်ႇၵူတ်ႇထတ်းၸွမ်းလႅၼ်လိၼ်ၸပ်းသွင်မိူင်း ဢၼ်တၢင်းယၢဝ်းမီး 700 ထိုင် 800 ၵီႇလူဝ်ႇမီႇတႃႇၼၼ်ႉသေယဝ်ႉ ၸွမ်းၼႃႈၼမ်ႉပၢင်ႇလၢႆႇ ႁွင်ႈၼမ်ႉ လႄႈ ပိုၼ်ႉတီႈဢၼ်ဢမ်ႇၸၢင်ႈပဵၼ်ပၼ်ႁႃၵၼ်ၸိူဝ်းၼႆႉၵေႃႈ တေသိုပ်ႇလွမ်ႉႁူဝ်ႉၵႂႃႇပႃးၼႆၶႃႈ။ ပိုၼ်ႉတီႈၼႃႇၼေႃႈ ယွၼ်ႉပၼ်ႁႃသွင်ၸိုင်ႈမိူင်း ႁိမ်ၼႃႈလိၼ်ၵၼ် ၼႂ်းပီပူၼ်ႉမႃးၼၼ်ႉသေ ႁၢဝ်ႈႁႅင်းထိုင်တီႈပေႃးၸႂ်ႉတပ်ႉလူမ်း မၢၵ်ႇလူင် လႄႈ မၢၵ်ႇၼူၾႆး ၸိူဝ်းၼႆႉၸူးၵၼ်။ ယၢမ်းလဵဝ်ၵေႃႈ သွင်ၾၢႆႇၼႆႉ တိုၵ်ႉၽႄႁႅင်းသိုၵ်းပၵ်းဝႆႉၸွမ်းလႅၼ်လိၼ်ယူႇ။ ယွၼ်ႉပၢင်တိုၵ်းၼၼ်ႉသေၵေႃႈ မီးၵူၼ်းလူမ်ႉလူႉသဵင်ႈၸွမ်း 150 ၵေႃႉ ဢၼ်လႆႈပၢႆႈၽေးမီး 300,000 ၵေႃႉလႄႈ တင်းသွင်ၾၢႆႇၼႆႉ ၶဵင်ႇၼႄၵၼ်ၼႆၶႃႈၼေႃႈ။ ၵဝ်တႄႇယိုဝ်းမႂ်း မႂ်းတႄႇယိုဝ်းၵဝ်ယူႇသေ တေႃႇထိုင်ယၢမ်းလဵဝ်တႄႉၵေႃႈ တင်းသွင်ၾၢႆႇၼႆႉ တိုၵ်ႉထိုင်းသိမ်း ႁဵတ်းၸွမ်းၶေႃႈလူင်းလၢႆးမိုဝ်းၵိုတ်းတိုၵ်းၵၼ် ဢၼ်တႄႇမႃးမိူဝ်ႈၼႂ်းလိူၼ်ထူၼ်ႈ 12 ပီ 2025 ၼၼ်ႉယူႇၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆး ဝႃႈၸိူင်ႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။